မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပၢင်ဢုပ်ႇဢူဝ်း တၢင်းဢွၵ်ႇပၼ်ႁႃယႃႈမဝ်းၵမ် ၸတ်းႁဵတ်းတီႈဝဵင်းပၢင်လူင်၊ ၽူႈၵွၼ်းတပ်ႉသိုၵ်းတိူင်းလႃႈသဵဝ်ႈ ႁႂ်ႈတပ်ႉသိုၵ်းၸိုင်ႈတႆး SSPP/SSA ထွၼ်တပ်ႉပၢင်သဝ်း၊ တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ပွႆးဝၼ်းၵိူတ်ႇ ၶွပ်ႈၶူပ်ႇတဵမ် 52 ပီ ၸိူဝ်းၼႆႉၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸတ်းႁဵတ်းပၢင်ဢုပ်ႇဢူဝ်း ႁႃတၢင်းဢွၵ်ႇပၼ်ႁႃယႃႈမဝ်းၵမ် တီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ဢေႇပရႄႇၼႆႉ ယူႇတီႈၸုမ်း USAID လႄႈ Burma News International BNI ၵမ်ႉထႅမ်သေ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်း ႁႃတၢင်းဢွၵ်ႇပၼ်ႁႃယႃႈမဝ်းၵမ် တီႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း။ ၼႂ်းဝၼ်းမိူဝ်ႈၼႆႉၵေႃႈ ၸဝ်ႈၼႃႈတီႈပလိၵ်ႈဝဵင်းပၢင်လူင်လႄႈ ႁိမ်းႁွမ်းမႃးၶဝ်ႈႁူမ်ႈယူႇမွၵ်ႈ 70 ပၢႆၼႆၶႃႈဢေႃႈ။ ဝႃႈၽၢတ်ႇတၢင်းဢွၵ်ႇပၼ်ႁႃယႃႈမဝ်းၵမ်ၼႆႉၵေႃႈ တေလႆႈဝႃႈပဵၼ်ပွၵ်ႈတၢင်းထီႉသၢမ်ယဝ်ႉ ဝႃႈၼႆၼႆၶႃႈဢေႃႈ။ ဢဝ်ႁူဝ်ၶေႃႈဢၼ်ဝႃႈ တၢင်းဢွၵ်ႇပၼ်ႁႃယႃႈမဝ်းၵမ်သေ ၸဝ်ႈႁၢၼ်သႅင်ဝၼ်း ၽူႈၼမ်းၼၢႆးၾၢႆႇၽဵဝ်ႈမူၺ်ႉယႃႈမဝ်းၵမ် တပ်ႉသိုၵ်းၸိုင်ႈတႆး RCSS/SSA၊ ၼၢင်းမျႃႉထူၺ်း ၽွင်းတႅၼ်းသၽႃးၸႄႈမိူင်း ၸႄႈဝဵင်းလွႆလႅမ် ၶဵတ်ႇလိူၵ်ႈတင်ႈမၢႆ 2 ပႃႇတီႇႁူဝ်သိူဝ် SNLD၊ ၵူဝ်ယႄးလၢႆႉ ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်း NLD လႄႈ ၸၢႆးသူႉ တူဝ်တႅၼ်းၵူၼ်းၼုမ်ႇၶဝ် မႃးဢုပ်ႇဢူဝ်းၵၼ်ၶႃႈဢေႃႈ။ ဒီ မူးယစ်ဆေးဝါး ကင်းစင်အောင် ဘယ်လိုများ ၽၢႆႇ RCSS ၼႆႉၶႃႈ ႁဝ်းၶႃႈ ပေႃးတွင်ႉၽိတ်းတႄႉ မိူဝ်ႈပူၼ်ႉမႃး 2012 ၼၼ်ႉ တင်းၸုမ်း RCSS လႄႈ တင်းလူင်ပွင်ၸိုင်ႈ လႆႈလူင်းလၢႆးမိုဝ်းၵၼ် တီႈတႃႈၶီႈလဵၵ်းၼၼ်ႉ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်သေ လႆႈတူၵ်းလူင်းၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၶႃႈလူး ထိုင်ၶၵ်ႉတွၼ်ႈလႂ်ယဝ်ႉၶႃႈ။ ဢၼ်ႁဝ်းၶႃႈလႆႈႁူမ်ႈၵၼ်တင်း UNODC တင်း CCDAC ၶွင်လူင်ၸိုင်ႈမၢၼ်ႈၼႃႇ တင်း RCSS သၢမ်ၽၢႆႇ။ မိူဝ်ႈၼၼ်ႉ ႁဝ်းၶဝ်လႆႈမႃးၶေႃႈတူၵ်းလူင်း ၵဝ်ႈၶေႃႈၶႃႈ။ ၼႂ်းၵဝ်ႈၶေႃႈၼၼ်ႉ ႁဝ်းၶႃႈ ၶေႃႈထီႉၼိုင်ႈၼႆႉ ႁဝ်းလႆႈလၢတ်ႈၵႅပ်ႈၵႅပ်ႈၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉ လူင်းပိုၼ်ႉတီႈၶူင်းၵၢၼ်ၼႆႉ လႄႈ ၶူင်းၵၢၼ် ဢၼ်ၼႆႉ ႁဵတ်း ၽုၵ်ႇတႅၼ်းတၢင်တူၼ်ႈယႃႈ တီႈၼႂ်းမိူင်းပၼ်ႇလႄႈ မိူင်းလၢႆးၼႆႉၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဝႃႈလင်ၵေႃႈ ဢၼ်ႁဵတ်းၸိူင်ႉၼၼ်ၼႆႉ တေႃႇထိုင်ၶၵ်ႉတေႃႈလဵဝ်ၼႆႉ မၼ်းၵေႃႈပဵၼ်သင်မႃးၶႃႈ။ ဢေႃႈၶႃႈ။ ဢၼ်ႁဵတ်းယဝ်ႉမႃးၼႃႇၶႃႈလူး မီးဢီႈသင်ၽွင်ႈၶႃႈ။ ဢၼ်ၶႃႈၵေႃႈလႆႈႁဵတ်းယဝ်ႉၼၼ်ႉလႄႈ လႆႈလူင်းပိုၼ်ႉတီႈ တီႈမိူင်းလၢႆးပွၵ်ႈၼိုင်ႈ ၸွမ်းၵၼ်။ မိူင်းလၢႆးမဵဝ်းလဵဝ်ၶႃႈၼေႃႈ ၼႂ်းမိူင်းတႆးၼႆႉ။ ဢေႃႈ ၸိူင်ႉၼၼ်ၼႆၶႃႈ။ ၵေႃႈ မိူဝ်ႈတီႈမိူင်းပၼ်ႇၼၼ်ႉ ပွၵ်ႈၼိုင်ႈၼႆႉ ႁဝ်းတင်းလႆႈထုၵ်ႇႁၢမ်ႈဝႃႈ ယႃႇပေၵႂႃႇၶဝ်ႈႁူမ်ႈၸွမ်းၵၼ်ၼႆ လူင်းပိုၼ်ႉတီႈသူၼ်းတုင်ၵူၼ်းမိူင်းၼၼ်ႉၼႃႇ။ ဢေႃႈၶႃႈ။ ၽႂ်သမ်ႉမႃးထုၵ်ႇႁၢမ်ႈၶႃႈ။ ပဵၼ် ဢၼ်ၼၼ်ႉၼၼ်ႉ ပဵၼ်ယႄး တူဝ်ယႄးၶႃႈၼႃႇၶႃႈ ပဵၼ်ၸၼ်ႉပူဝ်ႇမူးၶႃႈ။ ဢေႃႈၶႃႈ။ ႁဵတ်းသင်လႄႈ ႁၢမ်ႈဢမ်ႇႁဵတ်းယဝ်ႉထိုင်တီႈၶႃႈ မၼ်းမီးလွင်ႈၶွင်ႉၶၢင်တီႈလႂ်ၶႃႈ။ ပၼ်ႁႃၼႆႉ ယွၼ်ႉပိူဝ်ႈဝႃႈ ႁဝ်းၶႃႈၵေႃႈပဵၼ် တပ်ႉသိုၵ်းၸိုင်ႈတႆး ဢၼ်ပဵၼ် တပ်ႉသိုၵ်း မိူင်းတႆးႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽၢႆႇႁူမ်ႇလူမ်ႈ ၵဵဝ်ႇၵပ်းလူၺ်ႈတီႈၶူင်းၵၢၼ်ၼႃႇၶႃႈ တီႈပရထဵတ်ႈၼႆႉ ႁဝ်းၵေႃႈတေမီးသုၼ်ႇၶဝ်ႈႁူမ်ႈပႃးၼႆႉ ႁဝ်းၸႅတ်ႈပၼ်ပဵၼ် ၶေႃႈထီႉၵဝ်ႈ တီႈၼႆႈ ဢၼ်ႁဝ်းၶႃႈတူၵ်းလူင်း ၵဝ်ႈၶေႃႈၼၼ်ႉၶႃႈၼႃႇ။ ဢေႃႈၶႃႈ။ ပၼ်ႁႃမၼ်းၼႆႉ ၵႃႈၶမ်လီၼၼ်ႉ ယွၼ်ႉပိူဝ်ႈသင်လႄႈၼႆ တပ်ႉသိုၵ်းသမ်ႉ ဢမ်ႇၶႂ်ႈပၼ်ႁဝ်းၶဝ်ႈၼႂ်းၵၢၼ်ႁူမ်ႇလူမ်ႈ မၼ်းပဵၼ်ၵႂႃႇၶၢမ်ႈဝႆႉတီႈၼႆႈသေလႄႈ သမ်ႉဢမ်ႇမီးၾႆးၶဵဝ်မႃးတီႈလူင်ၸိုင်ႈမၢၼ်ႈၼၼ်ႉၼႃႇ။ တွၼ်ႈတႃႇၽဵဝ်ႈမူၺ်ႉယႃႈမဝ်းၵမ်ၼႆႉၼႆတႄႉ မိူၼ်ၸိူင်ႉၽၢႆႇႁဝ်းတႄႉၼေႃႈ ႁဝ်းဝႃႈ ပေႃးႁဝ်းၶဝ်ႈၵႂႃႇၼႂ်းလုတ်ႉတေႃႇၼႆတႄႉ ႁဝ်းၶႂ်ႈတူၺ်းယွၼ်းတီႈလူင်ပွင်ၸိုင်ႈၶဝ် ႁဝ်းၶႂ်ႈတၢင်ႇပၼ်ဝႃႈ မိူၼ်ၸိူင်ႉဝႃႈ ယူႇတီႈလူင်ပွင်ၸိုင်ႈႁဝ်းၶဝ်ၼႆႉ ၶႂ်ႈၶဝ်ႈမိူဝ်းပၼ်တီႈပိုၼ်ႉတီႈဢၼ်ၽုၵ်ႇယႃႈၼၼ်ႉသေယဝ်ႉၵေႃႈ မိူဝ်းလဵပ်ႈႁဵၼ်းတူၺ်းလီလီသေ တီႈပိုၼ်ႉတီႈၽုၵ်ႇယႃႈၼၼ်ႉ ႁဵတ်းသင်လႄႈၶဝ်လႆႈထုၵ်ႇ ႁဵတ်းသင်လႄႈၶဝ်သမ်ႉမီးပၼ်ႁႃ ၶဝ်လႆႈၽုၵ်ႇယႃႈၼႆ ႁဝ်းတေလႆႈမိူဝ်းတူၺ်းႁေ မိူဝ်းလဵပ်ႈႁဵၼ်းတႅတ်ႈတႅတ်ႈတေႃးတေႃးသေယဝ်ႉၵေႃႈၼႆ ထုၵ်ႇလီယွၼ်းတၢင်းႁၼ်ထိုင်ၼွၵ်ႈမိူင်း တၢင်းၵမ်ႉထႅမ်ၼွၵ်ႈမိူင်းသေၵေႃႈ မႃးၸွႆႈထႅမ်ၶဝ် ၼင်ႇႁိုဝ်တေဢမ်ႇထုၵ်ႇလႆႈ တေဢမ်ႇလႆႈၽုၵ်ႇထႅင်ႈယႃႈၶဝ် တင်းမိူဝ်းၼႃႈၼၼ်ႉ ၶဝ်တေလႆႈႁဵတ်းႁိုဝ်ၼႆၼႃႇ။ ဢေႃႈၶႃႈ ပေႃးၼွၵ်ႈမိူင်းၶဝ်ၵမ်ႉထႅမ်မႃး ဢမ်ႇလူင်းမႃးၵႆပိုၼ်ႉတီႈၵေႃႈ တေပၼ်ထုၵ်ႇႁဵတ်းၼၼ်ၶႃႈ။ ၸႂ်ႈၵဝ်ႇၶႃႈ ႁဝ်းၶႃႈလူဝ်ႇလႆႈၸွႆႈထႅမ်ၵၼ်ၼၼ်ႉၶႃႈၼႃႇ။ တင်းႁဝ်းၶႃႈယူႇတီႈၵူၼ်းပဵၼ်ၵူၼ်းပိုၼ်ႉတီႈႁေ ယူႇတီႈပႃႇတီႇႁဝ်းႁေ ႁဝ်းၶႃႈလူဝ်ႇၸွႆႈၵၼ် တင်းၵူၼ်းမိူင်းႁေ လူဝ်ႇႁူမ်ႈႁွမ်းမိုဝ်းၵၼ်သေၵေႃႈ ၶဝ်ႈၸွႆႈၵႄႈလိတ်ႈပၼ်ၼႆႉ တေသင်ထုၵ်ႇယူဝ်ႉၼႆၼႆႉ။ ဢေႃႈၶႃႈ။ ယူႇတီႈပႃႇတီႇႁူဝ်သိူဝ်တႄႉၵေႃႈ ၶႂ်ႈလၢတ်ႈၸိူင်ႉၼႆၼၼ်ႉၼႃႇ။ အဓိကကတော့ ကျွန်တော်တို့ NLD က မြင်တာကတော့ ပြည်တွင်းငြိမ်းချမ်းရေးလို့ မြင်တယ်။ အဲ့ဒီ မြေရှားခံနေတယ်လို့ ကျွန်တော်တို့ ထင်တယ်။ ယူႇတီႈ NLD တႄႉ ႁၼ်ထိုင်ဝႃႈ ပိူင်လူင်မၼ်းပဵၼ်လွင်ႈငမ်းယဵၼ်။ ယွၼ်ႉဢမ်ႇမီးလွင်ႈငမ်းယဵၼ်လႄႈ ပီႈၼွင်ႉၸၢဝ်းၶိူဝ်းၶဝ် ၽိတ်းၽႅၵ်ႇၵၼ် ဢမ်ႇမႅၼ်ႈၵၼ်။ ၵူၼ်းၼွၵ်ႈမိူင်းၼႂ်းမိူင်းၶဝ်သမ်ႉ ဝၵ်ႉဢဝ်တိူဝ်ႉတၢင်းၼိူဝ် လွင်ႈယုၵ်ႉယွမ်းၸၢဝ်းၶိူဝ်းသေ ႁဵတ်းဢွၵ်ႇသိုဝ်ႉၶၢႆယႃႈမဝ်းၵမ်။ ၶႃႈႁၼ်ထိုင်ဝႃႈ ပေႃးလႆႈလွင်ႈငမ်းယဵၼ်ယဝ်ႉ ၸၢဝ်းၶိူဝ်းၶဝ် ႁူမ်ႈမိုဝ်းၵၼ်သေ ၵႄႈလိတ်ႈၵႂႃႇပၼ်ႁႃယႃႈမဝ်းၵမ်ၼႆႉၼႆ တေႁၼ်တၢင်းဢွၵ်ႇမၼ်း ဝႃႈၼႆၶႃႈဢေႃႈ။ အားလုံးဒီ ပြည်တွင်းငြိမ်းချမ်းရေးကို ဖြစ်သွားမယ်ဆိုရင် ဒီဥစ္စာကြီးက အားလုံးစုပေါင်းပြီးတော့ ဝိုင်းဖြေရှင်းရင်တော့ ဒီထွက်ပေါက်ရလိမ့်မယ်လို့ ကျွန်တော်တို့မြင်ပါတယ်။ အဓိကပေါ့ ငြိမ်းချမ်းရေး ပေါ့နော်။ ငြိမ်းချမ်းရေး ပေါ့။ ဟုတ်ကဲ့။ ပီႈၸၢႆးသူးၶႃႈ ၵူၼ်းယူႇတီႈၵူၼ်းၼုမ်ႇၵေႃႉၼိုင်ႈသေ ဢၼ်သၢမ်ၸုမ်းၼႆႉ ဢုပ်ႇမႃးၼႆႉၶႃႈၼေႃႈ ယုမ်ႇယမ်ယူႇၶႃႈဝႃႈ ၶဝ်တေၽဵဝ်ႈမူၺ်ႉယႃႈမဝ်းၵမ်လႆႈၼႆ။ ဢေႃႈ ၸွၵ်ႉၸဵင်ႇၵူၼ်းၼုမ်ႇၶႃႈတႄႉ မၼ်းၵေႃႈႁၼ်မိူၼ်ၵၼ်ၼေႃႈ ၶဝ်မႃးလဵပ်ႈႁဵၼ်းၼႂ်းၵၢၼ်ဢုပ်ႇသွင်ၽၢႆႇ။ ၽၢႆႇၼိုင်ႈၵေႃႈဝႃႈ မၼ်းပဵၼ်ယွၼ်ႉ မိူဝ်ႈပၢၼ်သွႆးမၢႆ 15 ၵွၼ်ႇၼႃႈ 2015 ၼႆႉ UNODC RCSS လႄႈ လူင်ပွင်ၸိုင်ႈ ၽွင်းၼၼ်ႉပဵၼ်ၸွမ်ၸိုင်ႈတဵင်းသဵင်ႇၼၼ်ႉၼႃႇ ႁူမ်ႈၵၼ်ႁဵတ်းမၼ်း မၼ်းမီးလွင်ႈၶွင်ႉၶၢမ်ႇၽၢႆႇလူင်ပွင်ၸိုင်ႈၼၼ်ႉ ၽၢႆႇတပ်ႉသိုၵ်း ဢိင်ၼိူဝ်ၵၢၼ်ႁူမ်ႇလူမ်ႈ ၽၢႆႇလူင်ၶျူင်ႇယေး တူၵ်းလူင်းၵၼ်လႄႈ ဢမ်ႇၶိုပ်ႈၼႃႈလႄႈ ၽၢႆႇမၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ လူင်ပွင်ၸိုင်ႈဝႃႈ မၼ်းလႆႈပုတ်ႈသိုပ်ႇၵၼ်ၼႆလႄႈ လူင်ပွင်ၸိုင်ႈတႃႇလဵဝ်ၵေႃႈ မၼ်းတိုၼ်းမီးပုၼ်ႈၽွၼ်းၼႆလႄႈ တႃႇတေၵႂႃႇၼၼ်ႉ ႁဝ်းၶႃႈမႃး တေလႆႈဢဝ်ၵၼ်ၼႃႇ ဢဝ်လွင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် ဢၼ်ၸိုင်ႈမိူင်းႁဝ်းၶႃႈ တမ်းမႃးဝႆႉ ထိုင် 2019။ ၼႂ်း 2019 ၼႆႉ ပိုၼ်ၽၢဝ်ႇဝႆႉဝႃႈ သၢၵ်ႈတၢၼ်း 6 ပီၼႆႉ တေႁဝ်းၶႃႈ တေမိူဝ်ႈ 2015 ၼေႃႈ 14 15 ၼႆႉ တေႃႇထိုင် 2019 ၼႆႉ ႁဝ်းၶႃႈတေဢၢၼ်းၽဵဝ်ႈမူၺ်ႉၼႆၼႃႇ ၽၢႆႇမူၺ်ႉယိုတ်ႈ ၶဝ်ၵေႃႈပိုၼ်ၽၢဝ်ႇဝႆႉဢေႃႈၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ႁဝ်းၶႃႈမႃးတူၺ်းၶိုၼ်းၼႆႉၵေႃႈ မိူဝ်ႈလဵဝ်ၼႆႉ ႁဝ်းဢၼ်ဝႃႈႁၼ်လီပိူၼ်ႈၼႆႉ ပႂ်ႉၵူတ်ႇၵၼ်ၸွမ်းတၢင်းၸိူင်ႉၼႆ မွၵ်ႈၶၼၢတ်ႈၼႆႉၶႃႈၼႃႇ ဢၼ်ႁၼ်လီသုတ်းၼေႃႈ။ ဢၼ်ႁၼ်လီသုတ်းၶႃႈၼေႃႈ ဢမ်ႇႁဵတ်းလႆႈထိုင်တီႈၶႃႈၼေႃႈ။ ႁႂ်ႈမၼ်းထိုင်တီႈလႆႈတႄႉၵေႃႈ မိူၼ်ၵူႈၸုမ်းဝႃႈၼၼ်ႉၶႃႈ ငမ်းယဵၼ်ပႆႇလႆႈၼႆတႄႉ ႁဝ်းၶႃႈတေသိုပ်ႇၵႂႃႇတၢင်းၼႃႈလႆႈ။ ဝၼ်းမိူဝ်ႈၼႆႉၵေႃႈ ဢွၼ်ၵၼ်မႃးႁႃသဵၼ်ႈတၢင်း တႃႇတေၵႄႈလိတ်ႈပၼ်ႁႃယႃႈမဝ်းၵမ်ၼႆၶႃႈဢေႃႈ။ ၽူႈၵွၼ်းတိူင်းသိုၵ်းလႃႈသဵဝ်ႈ ၸီႉသင်ႇႁႂ်ႈတပ်ႉသိုၵ်းၸိုင်ႈတႆး SSPP/SSA ထွၼ်တပ်ႉတီႈလွႆၸေးလွႆလၢၼ်း ၼႂ်းၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ ဝၼ်းထီႉ 22 လိူၼ်ဢေႇပရႄႇ ဝႆႉပဵၼ်ဝၼ်းလိုၼ်းသုတ်းသေ ႁႂ်ႈထွၼ်ပၼ်ၼႆသေတႃႉ ၽၢႆႇတပ်ႉသိုၵ်းတႆး ဢမ်ႇတုမ်ႉတွပ်ႇ ဢမ်ႇယွမ်းထွႆ။ ၽူႈၵွၼ်းတိူင်းသိုၵ်းလႃႈသဵဝ်ႈ တူၵ်းလၢတ်ႈထႅင်ႈဝႃႈ ႁႂ်ႈဝၼ်းထီႉ 27 ၶႂ်ႈႁႂ်ႈၽူႈမီးၸၼ်ႉသွင်ၽၢႆႇ လူင်းပိုၼ်ႉတီႈသေ ၵူတ်ႇထတ်း။ ၼႂ်းဝၼ်းၼၼ်ႉ ႁူပ်ႉၵၼ်တီႈတၢင်ႉယၢၼ်း ၽၢႆႇသိုၵ်းမၢၼ်ႈ ၸီႉသင်ႇႁႂ်ႈယႃႉတပ်ႉဢွၵ်ႇပိူင်လဵဝ်။ ၽၢႆႇၼိုင်ႈ သိုၵ်းမၢၼ်ႈၸီႉၼႄးသိုၵ်းတႆး ပူၼ်ႉပႅၼ်တူင်ႉၼိုင် တၢင်းပွတ်းဝၢၼ်ႈသေႃႉ ၼႂ်းၸႄႈဝဵင်းမိူင်းသူႈ။ ပၼ်ႁႃၵၢၼ်သိုၵ်းသွင်ၽၢႆႇ ဝူင်ႈၵၢင်တပ်ႉသိုၵ်းမၢၼ်ႈ တင်းတပ်ႉသိုၵ်းၸိုင်ႈတႆး SSPP/SSA ယင်းပႆႇယဝ်ႉပႆႇတူဝ်ႈ။ ဝၼ်းထီႉ 24 လိူၼ်ဢေႇပရႄႇၼႆႉ ၸဝ်ႈၼၢင်းၾႃႉယွင်ႁူၺ်ႈ ၸဝ်ႈမႄႈၼၢင်းႁိူၼ်းၶမ်း ဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၶွပ်ႈၶူပ်ႇတဵမ် 52 ပီလႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၸတ်းႁဵတ်းပၢင်ပွႆးဝၼ်းၵိူတ်ႇ တီႈငဝ်ႈငုၼ်းဝၢၼ်ႈႁႆး ၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း။ ၵဵဝ်ႇၵပ်းပၢင်ပွႆးၶွပ်ႈၶူပ်ႇၼႆႉသေ ၼၢင်းငိုၼ်းႁွမ် တေမႃးႁၢႆးငၢၼ်းၼႄပၼ်ပီႈၼွင်ႉႁဝ်းၶဝ်ၶႃႈဢေႃႈ။ မႂ်ႇသုင်ၶႃႈ တွၼ်ႈပီႈၼွင်ႉၽူႈပၼ်ႁႅင်း ႁွင်ႈႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ဢေႇပရႄႇ ပီ 2016 ၼႆႉ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA သေ ၸတ်းႁဵတ်းပၢင်ပွႆးဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး ၶူပ်ႇၶွပ်ႈ 52 ပီတဵမ်။ ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ မီးလွင်ႈယိူင်းဢၢၼ်း ၼိုင်ႈမႃးၼေႃႈ ၶႂ်ႈသၢင်ႈလၢင်းၼႄ ပေႃႈမႄႈၵူၼ်းမိူင်းႁဝ်းၶႃႈ။ ဢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ ၶမ်ၸႂ်ဝႆႉဝႃႈၼေႃႈ လွင်ႈတႆးတေႃႇတႆး ႁဵတ်းသင်သမ်ႉၽွမ်ႉၵၼ် တီႈၼိုင်ႈမႃးၼေႃႈ။ တီႈသွင်မႃး ႁဵတ်းသင် သိုၵ်းလွႆၼႆႉၼေႃႈ ၼိပ်ႉၸၵ်းၼေႃႈ ႁႅမ်တၢႆ ၵူၼ်းမိူင်းတႆးႁဝ်း ၼႂ်းၼႃႈတီႈၸိူဝ်းၼၼ်ႉၼေႃႈ RCSS ၶဝ် ဢၼ်လွႆတႆးလႅင်းၶဝ်သမ်ႉတိုၵ်းယူႇ ႁဵတ်းသင် တပ်ႉ SSA ႁဝ်းသမ်ႉၵႂႃႇၸွႆႈတိုၵ်း ၼႆဢၼ်ၼၼ်ႉ ၶႂ်ႈသၢင်ႈလၢင်းၼႄၼေႃႈ။ သမ်ႉတီႈသၢမ်မႃး လွင်ႈၼေႃႈ လွင်ႈငမ်းယဵၼ်မိူဝ်းၼႃႈ ႁဝ်းတေႁဵတ်းႁိုဝ်ၵႂႃႇ ၶႂ်ႈသၢင်ႈလၢင်းပေႃႈမႄႈၵူၼ်းမိူင်းၼႆႉ ဢၼ်ၸဝ်ႈသၢင်ႇၶႃႇ မီးလွင်ႈယိူင်းဢၢၼ်းၸိူဝ်းၼႆႉလႄႈ ၸင်ႇဝႃႈ ၸင်ႇလႆႈၽိတ်ႈမွၵ်ႇတင်းၼမ်သေၼေႃႈ ၶႂ်ႈႁူပ်ႉႁဵတ်းပၢင်ႁူပ်ႉထူပ်း ၸဝ်ႈသၢင်ႇၶႃႇလႄႈ ပေႃႈမႄႈၵူၼ်းမိူင်းၼႆႉ။ ၵပ်းလွင်ႈႁဝ်းမီးပွႆးၸိူင်ႉၼႆၼႆႉ ႁဝ်းၵႆႉၵႆႉမီးပွႆးၸိူင်ႉၼႆၼႆႉ ႁဝ်းတေမီးတၢင်းၸႂ်ၶိုၼ်ႈမႃးၼႃႇ။ ပဵၼ်ၵူၼ်းတႆးႁဝ်း လုၵ်ႈလၢၼ်တႆးႁဝ်းၼႆႉၵေႃႈ ၶဝ်ၵေႃႈ ၸႂ်ၶိုၼ်ႈမႃး သင်ၶႅင် လႆႈမႃး ၵၢၼ်ၶိုပ်ႈၼႃႈ တပ်ႉသိုၵ်းတႆးႁဝ်း လွင်ႈၼႆႉ သင်ၶႅင် လွင်ႈလႆႈႁူႉ ဢဝ်ငဝ်း ဢၼ်ပဵၼ်ၽူႈယႂ်ႇၵူၼ်းလူင်ၶဝ် မေႃလၢတ်ႈမႃးၸိူဝ်းၼၼ်ႉ လႆႈႁူႉ တင်းၼမ်တင်းလၢႆ။ မီးသၢႆသိုၼ်း ၸဝ်ႈသိူဝ်ၶႅၼ်ႇ၊ သၢႆသိုၼ်း ၸဝ်ႈသိူဝ်ဝၢင်း၊ သၢႆသိုၼ်း ၸဝ်ႈၸၢမ်ႇမိူင်း၊ သၢႆသိုၼ်း ၸဝ်ႈပၢၼ်းဢွၵ်ႇ။ ပၢင်ပွႆးဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆးၼႆႉ မီးသင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း လၢႆလၢႆတီႈ ၶဝ်ႈႁူမ်ႈၶိုၼ်ႈႁွတ်ႈၸွမ်း တင်းသဵင်ႈမီး 5000 ပၢႆ။ ၼႂ်းပၢင်ပွႆးၼႆႉ မီးၽူႈယႂ်ႇၵူၼ်းလူင် လၢႆလၢႆၸဝ်ႈ မွၵ်ႇလၢတ်ႈၶေႃႈၵႂၢမ်း။ ၸွမ်ႁၢၼ်ၶုၼ်သႅင် ၵႅမ်ႁူဝ်ပဝ်ႈထီႉသွင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မွၵ်ႇလၢတ်ႈၶေႃႈၵႂၢမ်း ၵဵဝ်ႇလူၺ်ႈလွင်ႈငဝ်းလၢႆးသိုၵ်းၼႂ်းမိူင်း ပၢႆးမၢၵ်ႈမီးၼႂ်းမိူင်း လႄႈ ပၼ်ႁႃယႃႈမဝ်းၵမ် ၸဵမ်ၸိူဝ်းၼႆႉ။ ပၢင်ပွႆးၼႆႉ တင်ႈတႄႇၸတ်းႁဵတ်း ဝၼ်းထီႉ 23 ထိုင် ဝၼ်းထီႉ 25။ ၶိုၼ်ႈယႂ်ႇယဝ်ႉၼႃႇ မိူဝ်ႈပေႃးတေၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼၼ်ႉၼၼ်ႉၼႆ ႁႂ်ႈၸဵဝ်းတဵမ်ထူၼ်ႈၼႆႉ ႁဝ်းၶႃႈမုင်ႈမွင်း ႁႂ်ႈလႆႈၶႂ်ႈပဵၼ်ၼႆႉ ပေႃးလႆႈၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်းၼႆႉ သမ်ႉပေႃးလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းပႃႈပႃႈသွင်ၵေႃႉၼႆႉ ပေႃးမီးၼၼ်ႉၼႃႇ။ ၼႂ်းၶၢဝ်းယၢမ်းပၢင်ပွႆးၼႆႉ လႆႈၸတ်းႁဵတ်းပႃး ပၢင်ႁူပ်ႉထူပ်းၵူၼ်းၼုမ်ႇတႆး၊ ပၢင်ႁူပ်ႉထူပ်းသင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း။ တပ်ႉသိုၵ်းၸိုင်ႈတႆးႁဝ်း ပဵၼ်မိုဝ်းၸုမ်းလဵဝ်ၵၼ်ၼေႃႈ၊ ပဵၼ်ၸုမ်းလဵဝ်ၵၼ်ၼႆႉ ၵေႃႈႁႃၵၼ် ပဵၼ်ပၢင်ၵူဝ်းၵၼ်ၼႆႉ လွင်ႈၸိူဝ်းၼႆႉ ပေႃးဝႃႈ တႆးႁဝ်းၼႆႉ သိုၵ်းတၢင်းတၢၼ်းႁိုဝ် သိုၵ်းတၢင်းၶွင်ႁိုဝ်ၼႆႉ ဝႃႈၸုမ်းလႂ်ၼႆႉ ၸုမ်းပႃႇတီႇဢၼ်လႂ်ၵေႃႈယဝ်ႉၼေႃႈ၊ ပေႃးဝႃႈႁဝ်းၶတ်းၸႂ် လွင်ႈႁူမ်ႈၵၼ် လွင်ႈၽွမ်ႉႁူမ်ႈၵၼ်ၼႆႉတႄႉ တေၶႅမ်ႉတေၵိူဝ်းမႃးလိူဝ်ၵဝ်ႇ။ ပေႃးတၵ်းတႃႇမၢၼ်ႈၼႆႉ ႁဝ်းထၢင်ႇၶႂ်ႈၸူမ်းၵႂႃႇၶဝ် ၵူၼ်းတႆးႁဝ်းၵေႃႈ ထၢင်ႇၶတ်းၸႂ်လွင်ႈ ယႃႇတေၽွမ်ႉႁူမ်ႈၵၼ် ၶႂ်ႈၶတ်းၸႂ်လွင်ႈ လႆႈၶဝ်ႈႁႃၵၼ်ၼႆႉ ပေႃးပဵၼ်ၸိူင်ႉၼၼ်ၼႆ မၼ်းၸၢင်ႈလႆႈလႆႈၼႆႉ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸွမ်းႁပ်ႉတွၼ်ႈ ပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။